မႂ်ႇသုင်ထႅင်ႈဝၼ်းၼိုင်ႈၶႃႈ။ တၢင်းၽိတ်းဢွၼ်ႇဢိတ်းဢွတ်းၵေႃႈ ၸၢင်ႈပဵၼ်လွင်ႈယႂ်ႇလွင်ႈလူင်လႆႈၼႆၶႃႈၼႃႈ။ တူၺ်းၵူၼ်းၸၢႆးၵေႃႉၼႆႉၶႃႈလူး တိုၵ်ႉတေသူႇၸီႇလိၵ်ႈၶႃႈဝႃႈ ၸီႇလိၵ်ႈသမ်ႉတူၵ်းသမ်ႉပိတ်းၵႂႃႇ မႃးတူၺ်းၼႂ်းသွင်းသမ်ႉမူတ်း တေၵႂႃႇယိပ်းဢဝ်ၶိုၼ်း သင်ၵႄႇသမ်ႉမႃးယဵပ်ႇဝႃႈ တေၵိၼ်ၵေႃႈဢမ်ႇၸၢင်ႈၵိၼ်ယဝ်ႉၼေႃႈ ၵမ်းၼႆႉၼေႃႈ။ ၵႅမ်ဢဝ်ထႅင်ႈ ၵႃးသမ်ႉယဵပ်ႇ သမ်ႉၵႂႃႇတူၵ်းႁွင်ႈထႅင်ႈၼႆ မီးၶႅပ်းတိၼ် ဢမ်ႇၸႂ်ႈႁိုဝ်ၼေႃႈ ၶႅပ်းတိၼ်ထိုမ်ႈ ၶႅပ်းတိၼ်ၼၼ်ႉ ၸပ်းၵႃးၵႂႃႇ ၵမ်းၼႆႉ ၵမ်းၼႆႉ ၶႅပ်းတိၼ်ၵေႃႈ လိူဝ်ၽၢႆႇလဵဝ် ၵမ်းၼႆႉ ဢႃးလူဝ်း ပိူဝ်ႈၵႃႈမၼ်း ဢမ်ႇထိုၵ်ႇၵေႃႈ ၸၢင်ႈၺႃး ႁဵတ်းသင်ၵေႃႈ ၺႃးတိၵ်းတိၵ်းၼေႃႈ တူၺ်းလူး ပႆၵႂႃႇ ၽႃႇၺႃးလဵၵ်းထႅင်ႈ ဢႃးလူဝ်း ၵမ်းၼႆႉ ၵႂႃႇလႆႈၶႅပ်းတိၼ်မႃး ငိုၼ်းၼမ်ႉတူၵ်းႁၢႆ ၵမ်းၼႆႉ ႁမ်ႉ ဢေႃႈ ၼၼ်ႉ ႁမ်ႉမႃးယဵပ်ႇၺႃး ယဵပ်ႇၺႃး ၵမ်းၼႆႉ ငွႆးၵႂႃႇၸွမ်းၵူၼ်း တေႁွင်ႉၵေႃႈ ၵူဝ်ပိူၼ်ႈ ၵူဝ်ဝႃႈၵႂႃႇလၵ်ႉၶျွင်းတူၺ်းၵႃႈပူင်းပိူၼ်ႈၼေႃႈ။ ဢဝ် ပိူၼ်ႈၼမ်ဝၢႆႇမႃးလီလီ ပိူၼ်ႈၵေႃႈဢမ်ႇႁူႉၼေႃႈ။ ပိူၼ်ႈၼမ်ပႆလၢၼ် ပႃးပၼ်ထႅင်ႈ ႁမ်ႉတေထိုင်ၵမ်းၼႆႉ ဢႃးလူဝ်း ငိုၼ်းၵေႃႈႁမ်ႉၸပ်းၶႅပ်းတိၼ်ပိူၼ်ႈၵႂႃႇ ငိုၼ်းၵေႃႈဢမ်ႇမီးၵမ်းၼႆႉႁမ်ႉ ဢႃးလူဝ်း ၶႅပ်းတိၼ်ၵေႃႈ ၵႂႃႇႁႃၶႅပ်းတိၼ်ၽႂ်မႃးသႂ်ႇၵေႃႈဢမ်ႇႁူႉၼေႃႈ။ ၼႆႉ ပႆၵႂႃႇၸွမ်းၵူၼ်းပိူၼ်ႈတိၵ်းတိၵ်း မၼ်းၵေႃႈၶႂ်ႈၸွမ်းငိုၼ်းၼေႃႈ။ ႁႃႉ ဢႃးလူဝ်း ဝႆႉ ၵေႃႈၵၢမ်ႇမၼ်းႁၢႆႉၵေႃႈ မၼ်းမိူၼ်ၼႆၶႃႈ ႁဵတ်းသင်ၵေႃႈၺႃးတိၵ်းတိၵ်းၼေႃႈ ၵူၼ်းၼႆႉၼေႃႈ။ တူၺ်းလူး ဢၼ်ၼႆႉၵေႃႈၵႂႃႇ မၼ်းဢဝ်ၵႂႃႇၸွမ်းငိုၼ်းမၼ်းၼႆႉၵွၼ်ႇၼႃႇ တီႈတႄႉတႄႉ မၼ်းၵႂႃႇၸွမ်းဢီႈသင်ၵေႃႈ တူၺ်းလူး တိုၵ်ႉၵႂႃႇၸွမ်းယူႇ။ ဢၼ်ၼႆႉၵေႃႈ ႁႃဢီႈသင်ၵေႃႈဢမ်ႇႁူႉ။ ၵႅမ်မႃးၶႅပ်းတိၼ်တွႆႇ တူၺ်းမႃး ငိုၼ်းသမ်ႉၸပ်းဝႆႉ မၼ်းၵႂႃႇၸွမ်းငိုၼ်း ဢႃးလူဝ်း လႆႈဝႃႈၵၢမ်ႇလီၼေႃႈ တေလႆႈငိုၼ်းၶိုၼ်းယဝ်ႉၵေႃႈမႃးတႄႉ ဢႃးလူဝ်း ၸပ်းၵၢဝ်းၵေႃႈ ၸပ်းတီႈၸပ်းဝႃႈၼေႃႈ။ ဢၼ်ၼၼ်ႉၵေႃႈ ၸႂ်လီၼေႃႈ ၵၢၼ်ပၼ်ၼႆႉၵေႃႈမႃးတႄႉ တေလႆႈၸႂ်ႉလႆႈၵိၼ်ၵမ်းၼႆႉၵေႃႈ ၵၢၼ်ၶႆႈၸွမ်း ၶႂ်ႈမီးၶိုင်ႈဝၼ်းဢႃႈ။ ၵႂႃႇၵေႃႈမႃးတႄႉၸူမ်း ဢႃးလူဝ်း လႆႈငိုၼ်းၶိုၼ်းဢႃႈ။ ဢၼ်ၼၼ်ႉၵေႃႈ ဢမ်ႇႁူႉတႄႉၼေႃႈ။ ၵႂႃႇသိုဝ်ႉၶဝ်ႈမုၼ်း ၶဝ်ႈမုၼ်းသမ်ႉတူၵ်း ဢႃးလူဝ်း ဢူၺ်း ၽႂ်လႄႈမီးငိုၼ်းၵၼ်ၼႃႇၼႆႉ ငိုၼ်းသမ်ႉတူၵ်းဝႃႈ တေယိပ်းၵေႃႈ ၵူဝ်ပိူၼ်ႈႁၼ်ဢႃႈ ယႃႉသေလႄႈၼႃႇ ဢဝ်ပုင်ႇဢဝ်ပၢတ်ႈၼႆႉဢိတ်း ၵႅင်မႃးၼင်ႈတၢင်းၼႂ်းဢိတ်းၵႂႃႇ ၵူဝ်ပိူၼ်ႈႁၼ် ဢဝ်ငိုၼ်းဢဝ်ၶိုၼ်းဢိတ်း ငိုၼ်းၸီး တေလႆႈၵေႃႈမႆႈ ဢၼ်ၼၼ်ႉမႃးတၢပ်ႈပႅတ်ႈလႄႈ တေၵႂႃႇၵိၼ်ၶိုၼ်းၼေႃႈ ဢႃးလူဝ်း ဢႃးလူဝ်း ဢၼ်ၼၼ်ႉပႂ်ႉၼေႃႈ ယွင်ႈတေၵူင်ႁၼ်ဢႃႈ ၵႂႃႇယွင်ႈပႂ်ႉၵိၼ် ၵႂႃႇယဵပ်ႇၺႃးၵူၺ်းဝႃႈၵေႃႈမႅၼ်ႈ ဢႃးလူဝ်း ဢႃးလူဝ်း တေၵႂႃႇလႆႈယဝ်ႉၵေႃႈမူတ်း ဢႃးလူဝ်း သဵၼ်ႈမႃးယူႇၼႂ်းသၼၢမ်ယႃၼႆႉ ဢမ်ႇႁႃလႆႈၵိၼ် ဢီႈသင်ၵေႃႈဢမ်ႇလႆႈၵိၼ်ၵေႃႈမႅၼ်ႈ တေႁၢင်ႈၵေႃႈဢမ်ႇႁူႉ မႃးႁိူၼ်းၵေႃႈ မႄႈထဝ်ႈတိုၵ်ႉသုၵ်ႈတိၼ်ၼေႃႈၵေႃႈမႅၼ်ႈ ဢႃးလူဝ်း ၺႃးၼမ်ႉသုၵ်ႈတိၼ်ထႅင်ႈ ဢႃးလူဝ်း ၵဵဝ်ႇပိူၵ်ႇၵဵဝ်ႇဢူၼ်ႈၼႆႉ ဢမ်ႇႁူႉတႄႉတဵၼ်းၼႆႉ ၸွင်ႇတေႁၢႆ ဢမ်ႇႁူႉၼေႃႈ ဢႃးလူဝ်း ၵၢမ်ႇႁၢႆႉ ဢဝ်ၽႃႈမႃးၸဵတ်ႉၼႃႈ ဢဝ်ယၢမ်းၽႃႈၵူဝ်မိၼ်မေႃႈၼႃႈ ဢႃးလူဝ်း ၵၢမ်ႇႁၢႆႉ ၵၢမ်ႇႁၢႆႉ ပီႈၽီ ပႃးလႆႈပႆၶႂ်ႈၵူဝ်လႄႈ။